မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 27 လိူၼ်ထီႉ 11 ပီဢင်းၵိတ်ႉ 2019 ၶႃႈ။ ၶၢဝ်းယၢမ်း 3 မူင်းၶိုင်ႈ ၼႂ်းၸိုင်ႈထႆးၼႆႉၼေႃႈ၊ 3 မူင်း 30 ၼႃးထီး ၼႂ်းမိူင်းၸိုင်ႈထႆးၼႆႉၼေႃႈ။ မႃးၺႃးၵၼ်တင်းၶၢဝ်ႇ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၼႆႉၼေႃႈ လၢႆးၵၢၼ်ပုၵ်ႉလႆႈတိုၼ်ႇၼႆႉၵေႃႈ ဢွၼ်ပီႈၼွင်ႉတႆးၶႃႈ မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ႁူဝ်ၶၢဝ်ႇၶေႃႈထီႉၼိုင်ႈၼႆႉၼေႃႈ ႁဝ်းၶႃႈမႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼႆႉၼေႃႈ။ သိုၵ်းရၶႅင်ႇ AA ယိုၼ်ႈမိုဝ်းတေႃႇသိုၵ်းမၢၼ်ႈဝႃႈ ၵူၼ်းၸၢဝ်းရၶႅင်ႇ ဢၼ်ထုၵ်ႇဢဝ်တၢင်းၽိတ်း တီႉၺွပ်းဝႆႉ ၼႂ်းၶၢဝ်းတၢင်းပၢင်တိုၵ်း သိုၵ်းမၢၼ်ႈတင်းသိုၵ်းရၶႅင်ႇ AA ၼႆႉ သင်ဝႃႈၽၢႆႇသိုၵ်းမၢၼ်ႈ ပွႆႇပၼ်ၵူၼ်းသိုၵ်းရၶႅင်ႇၶိုၼ်းၼႆၸိုင် ၵူၼ်းသိုၵ်းမၢၼ်ႈ ဢၼ်သိုၵ်းရၶႅင်ႇ AA တီႉၺွပ်းဝႆႉၼၼ်ႉၵေႃႈ တေပွႆႇပၼ် ဝႃႈၼႆ။ ၸွမ်းၼင်ႇၶေႃႈပိုၼ်ၽၢဝ်ႇ AA မိူဝ်ႈပူၼ်ႉမႃး ဝၼ်းထီႉ 12 လိူၼ်ထီႉ 11 2019 ၼၼ်ႉဝႃႈ သိုၵ်းရၶႅင်ႇ AA တီႉၺွပ်းၵူၼ်းသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈဝႆႉယူႇ 30 ပၢႆ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ၼႂ်းပိုၼ်ႉတီႈ ၼွၵ်ႈလိူဝ်သေၼၼ်ႉ ၼႂ်းဝၼ်းထီႉ 19 လိူၼ်ထီႉ 11 2019 ၼၼ်ႉၵေႃႈ သိုၵ်းမၢၼ်ႈတင်းသိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈပၵႃႇဝႃႉ ၸႄႈဝဵင်းပလၢတ်ႈဝႃႉသေ သိုၵ်းရၶႅင်ႇ AA တီႉၺွပ်းလႆႈၵူၼ်းသိုၵ်းမၢၼ်ႈ 13 ၵေႃႉ၊ ၼႂ်းၼၼ်ႉပႃး ၸၼ်ႉၶုၼ်ႁၢၼ်ၼိုင်ႈၵေႃႉ ၵႅမ်ၶုၼ်ႁၢၼ်ၼိုင်ႈၵေႃႉ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၶေႃႈပိုၼ်ၽၢဝ်ႇ ဢၼ်သိုၵ်း AA တီႉၺွပ်းလႆႈၵူၼ်းသိုၵ်းမၢၼ်ႈၼႆႉၵေႃႈ ၽၢႆႇသိုၵ်းမၢၼ်ႈဢမ်ႇယွမ်းႁပ်ႉ ဝႃႈၼႆ။ ၵူၼ်းသိုၵ်းၶဝ် ဢူးမွင်ႇမွင်ႇသူဝ်း ၽူႈလဵပ်ႈႁဵၼ်းၽၢႆႇၵၢၼ်မိူင်းတႄႉ လၢတ်ႈဝႃႈ လွင်ႈဢၼ်သိုၵ်းရၶႅင်ႇ AA ယိုၼ်ႈမိုဝ်းတေႃႇသိုၵ်းမၢၼ်ႈ တေလႅၵ်ႈၵူၼ်းၵၼ်ၼႆႉ သင်ဝႃႈသွင်ၽၢႆႇႁူပ်ႉထူပ်း ဢုပ်ႇဢူဝ်းၵၼ် ၸွမ်းငဝ်းလၢႆးၵၢၼ်မိူင်း ၸင်ႇတေၵႄႈလိတ်ႈပၼ်ႁႃ ဝႃႈၼႆ။ ၵူၼ်းၼႂ်းပိုၼ်ႉတီႈတႄႉ လၢမ်းၶၢတ်ႈဝႃႈ တီႈမိူင်းရၶႅင်ႇ AA ပီၼႆႉ ၵူၼ်းဢၼ်ထုၵ်ႇသိုၵ်းမၢၼ်ႈ ၵၢဝ်ႇၼႄဝႃႈ ၵပ်းၵၢႆႇၵၼ်တင်းသိုၵ်းရၶႅင်ႇ AA သေ တီႉၺွပ်းဝႆႉၼႆႉ တေမီးမွၵ်ႈ 100 ပၢႆ ၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈပၼ်ႁႃ သိုၵ်းမၢၼ်ႈလႄႈတင်း သိုၵ်းရၶႅင်ႇ AA ၶႃႈ ပီႈၼွင်ႉၵူႈၵေႃႉၼႃႈ။ သိုၵ်းလူင်ပွင်ၸိုင်ႈမၢၼ်ႈၼႆႉၵေႃႈ တီႉၺွပ်းဝႆႉသိုၵ်း တီႉၺွပ်းလႆႈၵူၼ်းသိုၵ်းရၶႅင်ႇလႄႈ ၵူၼ်းတီႈဢၼ်ၼၼ်ႉ ၵဵဝ်ႇၶွင်ႈၵၼ်တင်း ၸုမ်းသိုၵ်းရၶႅင်ႇ AA ၼႆႉၵေႃႈ မီးဝႆႉတင်းၼမ်ၶႃႈ ပီႈၼွင်ႉၵူႈၵေႃႉၼႃႈ။ လၢမ်းၶၢတ်ႈဝႃႈ တေမီးဝႆႉမွၵ်ႈ 100 ပၢႆ ၸိူဝ်းၼႆႉ ၼႆယဝ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ သိုပ်ႇသေၼၼ်ႉၼႆႉၼေႃႈ သိုၵ်းရၶႅင်ႇ AA ၵေႃႈ တီႉၺွပ်းဝႆႉ ပလိၵ်ႈမၢၼ်ႈလႄႈ သိုၵ်းမၢၼ်ႈ ၶဝ်ၵေႃႈမီးဝႆႉယူႇမွၵ်ႈ 30 ပၢႆ ၼႆၶႃႈၼေႃႈ။ ဢၼ်ၼၼ်ႉၼၼ်ႉ ပႃးဝႆႉၸၼ်ႉ ၶုၼ်ႁၢၼ်ၼိုင်ႈၵေႃႉလႄႈ ၵႅမ်ၶုၼ်ႁၢၼ်ၼိုင်ႈၵေႃႉ ၼႆၶႃႈၼေႃႈ။ ၼႂ်းၵူၼ်း 30 ပၢႆ ဢၼ်ၼႆႉ ၽၢႆႇသိုၵ်းရၶႅင်ႇၶဝ်ၼႆႉၼေႃႈ ယိုၼ်ႈမိုဝ်း ၵူႈသိုၵ်းမၢၼ်ႈၶဝ်ၼႆႉၼေႃႈ တေၶႂ်ႈဢုပ်ႇဢူဝ်း တေၶႂ်ႈငူပ်ႉငီႉၼႆႉၼေႃႈ ဝႃႈ တေယွၼ်းလႅၵ်ႈၵူၼ်းၵၼ်ၼႆႉၼေႃႈ ဝႃႈႁႂ်ႈသိုၵ်းမၢၼ်ႈၶဝ်ပွႆႇၵၼ်ၶိုၼ်း ၵူၼ်းရၶႅင်ႇၶဝ်ၼႆႉၼေႃႈ လႄႈသိုၵ်းရၶႅင်ႇၶဝ် တီႈဢၼ်သိုၵ်းမၢၼ်ႈၶဝ် တီႉၺွပ်းၵုမ်းၶင်ဝႆႉၼၼ်ႉၼႆႉၼေႃႈ။ သိုၵ်းရၶႅင်ႇၵေႃႈ တေၶိုၼ်းပွႆႇပၼ်ၶိုၼ်း သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ တီႈဢၼ်ၶဝ်ၵုမ်းၶင်ဝႆႉၼၼ်ႉၵေႃႈ မီးယူႇ 30 ပၢႆၼႆႉၼေႃႈ။ ဢၼ်ၼႆႉၵေႃႈ သိုၵ်းရၶႅင်ႇၶဝ် ပိုၼ်ၽၢဝ်ႇဝႆႉၸိူင်ႉၼႆၼႆႉၼေႃႈ။ ၵူၺ်းၵႃႈ ၽၢႆႇသိုၵ်းမၢၼ်ႈၶဝ်ၼႆႉၵေႃႈ ဢမ်ႇပႆႇတွပ်ႇႁပ်ႉၼႆႉၼေႃႈ။ မိူဝ်ႈယၢမ်းမိူဝ်ႈလဵဝ်ၼႆႉၵေႃႈ ပႆႇလႆႈဢုပ်ႇဢူဝ်းၵၼ်သင်ၼႆႉၼေႃႈ ဝႃႈ တေၵႄႈလိတ်ႈပၼ်ႁႃၵႂႃႇၸိူင်ႉႁိုဝ်ၼႆႉၼေႃႈ။ ၽၢႆႇသိုၵ်းရၶႅင်ႇ AA ၶဝ်တႄႉၵေႃႈ ၶဝ်ပိုၼ်ၽၢဝ်ႇမႃးၸိူင်ႉၼႆၼေႃႈ ဝႃႈတေၶႂ်ႈ ဢုပ်ႇဢူဝ်းငူပ်ႉငီႉၵၼ်ၼႆႉၼေႃႈ တင်းၽၢႆႇသိုၵ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ။ ၵူၺ်းၵႃႈ ၽၢႆႇသိုၵ်းလူင်ပွင်ၸိုင်ႈမၢၼ်ႈၶဝ်တႄႉၵေႃႈ ဢမ်ႇပႆႇဝႃႈၸိူင်ႉႁိုဝ်ၼႆႉ ဝႃႈတေဢုပ်ႇဢူဝ်းငူပ်ႉငီႉၸွမ်းယူႇႁႃႉ ဢမ်ႇဢုပ်ႇႁႃႉ ၼႆႉၵေႃႈ ၵွႆႈထွမ်ႇတူၺ်းၶႃႈ ပီႈၼွင်ႉၽူႈပၼ်ႁႅင်း ဝႃႈလွင်ႈတၢင်းမၼ်း တေပဵၼ်မႃးၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇၶေႃႈထီႉသွင်ၼေႃႈ။ ၼႆႉၵေႃႈဝႃႈ တေလႆႈဝႃႈပဵၼ်ၶၢဝ်ႇလီၶႃႈ။ သႅင်ဝႃႈပဵၼ်ၶၢဝ်ႇလီၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ တေလႆႈႁၼ်ဝႃႈ မီး ၸုမ်းၵူၼ်းၼွၵ်ႈမိူင်းၶဝ်ၼႆႉၼေႃႈ မိူင်းၾရင်ႇၶဝ် ပိူၼ်ႈသူၼ်ၸႂ်ၶႃႈ ပိူၼ်ႈသူၼ်ၸႂ် ပိူၼ်ႈၶႂ်ႈႁူႉ ပိူၼ်ႈၶႂ်ႈႁူႉၶႂ်ႈႁၼ်ၼႆႉၼေႃႈ ဝႃႈလွင်ႈပဵၼ် လွင်ႈၵိၼ် လွင်ႈယူႇၶွင် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉ တပ်ႉသိုၵ်းၸိုင်ႈတႆး ပဵၼ်ဝႆႉၸိူင်ႉႁိုဝ် ယူႇဝႆႉၸိူင်ႉႁိုဝ်ၼႆႉၼေႃႈ။ ဢၼ်ၼႆႉၵေႃႈ မိူဝ်ႈဝႃးၼႆႉၼႆႉၵေႃႈ ပဵၼ်ဝၼ်းပီမႂ်ႇတႆးၶႃႈ ပီႈၼွင်ႉၽူႈပၼ်ႁႅင်း ပီမႂ်ႇတႆး တီႈငဝ်ႈၸိုင်ႈလွႆတႆးလႅင်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈၼႆႉၼေႃႈ RCSS ၶူဝ်းလၢႆး မိူဝ်ႈဝႃးၼႆႉၵေႃႈ လႆႈလူင်းလၢႆးမိုဝ်းၵၼ်ၼႆႉၼေႃႈ တင်းၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းၼႆႉၼေႃႈ မိူင်းသဝိတ်ႉသႃႇလႅၼ်ႇၼႆႉၼေႃႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ် တီႈငဝ်ႈၸိုင်ႈလွႆတႆးလႅင်းၼႆႉၼေႃႈ မိူဝ်ႈဝႃးဝၼ်းထီႉ 26 လိူၼ်ထီႉ 11 2019 ၶႃႈ ၶၢဝ်းယၢမ်းၵၢင်ၼႂ်ၼႆႉၼေႃႈ မီးၸွမ်သိုၵ်းလူင် ယွတ်ႈသိုၵ်းၼေႃႈ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ ၵၢၼ်ပူၵ်းပွင်လွင်ႈမုၼ်းလႅင်းၶိုၼ်ႈယႂ်ႇၸိုင်ႈတႆး ႁူမ်ႈၵၼ်တင်းၽူႈယႂ်ႇၵူၼ်းလူင် ၼႂ်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လၢႆလၢႆၸဝ်ႈၼႆႉၼေႃႈ လႆႈၸတ်းႁဵတ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ်တင်း ၸုမ်းၽၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း ၶွင်ၸိုင်ႈမိူင်းသဝိတ်ႉသႃႇလႅၼ်ႇၼႆႉၼေႃႈ တီႈငဝ်ႈၸိုင်ႈလွႆတႆးလႅင်းၼႆႉၼေႃႈ။ ဢၼ်ၼႆႉၵေႃႈ ပိူၼ်ႈမႃးၶဝ်ႈႁူမ်ႈပၢင်ပွႆးႁဝ်းၶႃႈၼႆႉၼေႃႈ တီႈငဝ်ႈၸိုင်ႈလွႆတႆးလႅင်း ၸၢဝ်းမိူင်း ၵူၼ်းမိူင်းၼႆႉၼေႃႈ သုၼ်ႇလႆႈသုၼ်ႇပဵၼ်ၵူၼ်းၶွင်မိူင်းသဝိတ်ႉသႃႇလႅၼ်ႇၼႆႉၼေႃႈ ၵေႃႈမႃးၶဝ်ႈႁူမ်ႈပၢင်ပွႆး ပီမႂ်ႇတႆးႁဝ်းၶႃႈ တီႈငဝ်ႈၸိုင်ႈလွႆတႆးလႅင်းသေလႄႈၼႆႉ ၵေႃႈလႆႈမႃးလူင်းလၢႆးမိုဝ်းၵၼ်ၼႆႉၼေႃႈ တင်းတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉ တီႈဢၼ်ၸွမ်သိုၵ်းလူင် ယွတ်ႈသိုၵ်း ဢွၼ်ႁူဝ်ၼၼ်ႉသေၼႆႉၼေႃႈ တင်းၽူႈယႂ်ႇၵူၼ်းလူင် တီႈၼႂ်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ လၢႆလၢႆၸဝ်ႈၼႆႉၼေႃႈ လႆႈႁူမ်ႈ လႆႈၸႂ်ၵၼ်ၼႆႉၼေႃႈ တူၵ်းလူင်း လူင်းလၢႆးမိုဝ်းၵၼ်ၼႆႉၼေႃႈ ၵေႃႈလွင်ႈ တေဢမ်ႇဢဝ်လုၵ်ႈဢွၼ်ႇ ဢသၢၵ်ႈ တမ်ႇၵႂႃႇ 18 ပီၼႆႉၼေႃႈ မႃးႁဵတ်းသိုၵ်း ဢၼ်ၼႆႉၵေႃႈ တေလႆႈဝႃႈ ပိူၼ်ႈသူၼ်ၸႂ်ၼႆႉၼေႃႈ ၵူၼ်းၼွၵ်ႈမိူင်းၶဝ်ၼႆႉၼေႃႈ မိူင်းသဝိတ်ႉသႃႇလႅၼ်ႇၼႆႉၼေႃႈ ၵေႃႈသူၼ်ၸႂ်ဝႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼႆႉ ဢဝ်ၵူၼ်းဢသၢၵ်ႈတမ်ႇၵႂႃႇ 18 ပီၼႆႉၼေႃႈ မႃးႁဵတ်းသိုၵ်းႁၢၼ် တႃႇတေၵႅတ်ႇၶႄၸိူဝ်ႉၸၢတ်ႈဝၢၼ်ႈမိူင်းယူႇႁႃႉၼႆႉၼေႃႈ။ တေလႆႈႁၼ်ဝႃႈ မိူဝ်ႈၵွၼ်ႇပူၼ်ႉမႃးၼႆႉၼေႃႈ တေႃႇထိုင်ၶၢဝ်းယၢမ်းမိူဝ်ႈလဵဝ်ၼႆႉ ၶၢဝ်းတၢင်းလၢႆပီၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း ပီႈၼွင်ႉတႆးႁဝ်းၶႃႈ တႃႇတေမႃးႁၢပ်ႇၵၢၼ်ဝၢၼ်ႈမိူင်းၼၼ်ႉၼႆႉ ဢသၢၵ်ႈ 18 ပီၶိုၼ်ႈၶႃႈ။ သင်ဝႃႈဢသၢၵ်ႈဢမ်ႇထိုင် 18 ၼႆၵေႃႈ ပိူၼ်ႈဢမ်ႇဢဝ်မႃးႁၢပ်ႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆႉၼေႃႈ တေလႆႈႁၼ်ဝႃႈ ပဵၼ်ဝႆႉၸိူင်ႉၼႆၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တေႁူႉႁၼ်ၵၼ်ယူႇၼႆႉၼေႃႈ ၵူႈၵေႃႉၵူႈၵူၼ်း မႃးပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ယူႇဝႆႉဝၢၼ်ႈလႂ်မိူင်းလႂ်ၼႆႉၼေႃႈ ၵေႃႈတေလႆႈႁၼ်ဝႃႈ ပီႈၼွင်ႉတႆးႁဝ်းၶႃႈ ဢၼ်တေမႃးႁၢပ်ႇၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆႉၼႆႉ ဢသၢၵ်ႈ 18 ပီၶႃႈ။ ပေႃးထိုင် 18 ပီယဝ်ႉၼႆႉၵေႃႈ တေလႆႈမႃးႁၢပ်ႇထၢမ်း ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ဢမ်ႇဝႃႈၽႂ်ၼႆႉ ၵေႃႉလႂ်ၼႆႉၼေႃႈ ၵေႃႈမီးပုၼ်ႈၽွၼ်းဝႆႉ ႁင်းၽႂ်ႁင်းမၼ်းၼႆႉၼေႃႈ။ ႁဝ်းၶႃႈပဵၼ်လုၵ်ႈမႄႈတႆး ပဵၼ်ၸိူဝ်ႉၶိူဝ်းတႆး ဢမ်ႇႁဵတ်းသိုၵ်းတႆး သမ်ႉတေၵႂႃႇႁဵတ်းသိုၵ်းသင်ၶႃႈ ပီႈၼွင်ႉၽူႈပၼ်ႁႅင်း။ ၵွပ်ႈၼႆလႄႈၼႆႉ ႁဝ်းၶႃႈယႃႇပေၵူဝ်ၶႃႈ။ မၼ်းပဵၼ်ၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇႁဵတ်း ၽႂ်တေမႃးႁဵတ်းဢႃႈ။ မၢၼ်ႈတေမႃးႁဵတ်းပၼ်ယူႇႁႃႉၼႆ ဢမ်ႇႁဵတ်းၶႃႈ။ ဢမ်ႇမီးၽႂ်မႃးႁဵတ်းပၼ်ႁဝ်းၼႆႉၼေႃႈ။ သင်ႁဝ်းၶႃႈဢမ်ႇမႃးႁဵတ်း ဢမ်ႇမႃးပူၵ်းပွင် ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ႁူႉၵၼ်ယူႇၼႆႉၼေႃႈဝႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ၵႃႈတင်းပီႈၼွင်ႉၵူႈၸၢဝ်းၶိူဝ်း လႆႈၵႂႃႇတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင် သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ပီယၢဝ်းၶၢဝ်းႁိုင် ၶၢဝ်းတၢင်း 70 ပီပၢႆၶႃႈ ပီႈၼွင်ႉၽူႈပၼ်ႁႅင်း 72 ပီ 73 ပီယဝ်ႉၼႆႉၼေႃႈ တီႈဢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈတင်း ပီႈၼွင်ႉၵူႈၸၢဝ်းၶိူဝ်း ဢမ်ႇမီးသုၼ်ႇလႆႈသုၼ်ႇပဵၼ်ႁင်းၶေႃၼႆႉၼေႃႈ ဢမ်ႇမီးတႃႇ ပူၵ်းပွင်ဝၢၼ်ႈမိူင်းႁင်းၶေႃ ႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ ႁႂ်ႈပဵင်းပိူၼ်ႈၼၼ်ႉၼႆႉ ဢမ်ႇမီးသုၼ်ႇလႆႈၼႆၶႃႈၼေႃႈ။ ၵွပ်ႈၼၼ်လႄႈၼႆႉ သင်ဝႃႈႁဝ်းၶႃႈ ဢမ်ႇၶတ်းၸႂ် ဢမ်ႇသႂ်ႇၸႂ်ၼႆၼေႃႈ ဢမ်ႇၽွမ်ႉႁူမ်ႈၵၼ်ၼႆၼေႃႈ ႁဝ်းၶႃႈၵေႃႈ တေဢမ်ႇမီးသုၼ်ႇလႆႈသုၼ်ႇပဵၼ်ႁင်းၶေႃၼႆၼေႃႈ သုၼ်ႇတႅပ်းတတ်းႁင်းၶေႃၼႆ ႁႂ်ႈဝၢၼ်ႈမိူင်း ၸိူင်ႉၼႆၸိုင်ႈတႆးႁဝ်းၶႃႈ ႁႂ်ႈပေႃးလႆႈၶိုၼ်ႈယႂ်ႇမႂ်ႇသုင်ၵႂႃႇမိူၼ်ပိူၼ်ႈၼၼ်ႉၼႆ သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵူႈၵေႃႉၵူႈၵူၼ်းၼႆၼေႃႈ ယူႇဝႆႉၵူႈဝၢၼ်ႈၵူႈမိူင်း ဢမ်ႇၽွမ်ႉႁူမ်ႈၵၼ်ၼႆၼေႃႈ ဢမ်ႇၶတ်းၸႂ်ၼႆၵေႃႈ တေဢမ်ႇပဵၼ်မႃးလႆႈၼႆၼေႃႈ ဝၢၼ်ႈမိူင်းႁဝ်းၶႃႈၵေႃႈ တေဢမ်ႇၶိုၼ်ႈယႂ်ႇမႂ်ႇသုင်လႆႈၼႆၼေႃႈ။ မိူၼ်ၼင်ႇ ၵူႈဝၼ်းၼႆႉၼႆၼေႃႈ ဝၢၼ်ႈမိူင်း သၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တိုၵ်ႉလႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ် လႆႈၶီ လႆႈငဝ် လႆႈပၢႆႈၼႆၼေႃႈ။ မိူၼ်ၼင်ႇၵူႈဝၼ်းၼႆႉၶႃႈ ပၢႆႈၵႂႃႇဝၢၼ်ႈၼိုင်ႈယွမ်းဝၢၼ်ႈၼိုင်ႈ မိူင်းၼိုင်ႈယွမ်းမိူင်းၼိုင်ႈၼႆၼေႃႈ။ သင်ဝႃႈႁဝ်းၶႃႈ ၵုမ်ႇပၢႆႈယူႇတိၵ်းတိၵ်းတႄႉ ဢမ်ႇပဵၼ်ယဝ်ႉၼႆၼေႃႈ။ ၵွပ်ႈဝႃႈ ၶၢဝ်းယၢမ်း ပူၼ်ႉမႃးပေႃးႁိုင်ၼႆၼေႃႈ ႁဝ်းၶႃႈ ၵုမ်ႇပၢႆႈၽူႈၶဵၼ်ယူႇၵူၺ်း။ ထိုင်ၶၢဝ်းယၢမ်းယဝ်ႉၼႆ တီႈႁဝ်းၶႃႈ ဢမ်ႇလူဝ်ႇပၢႆႈယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း။ ႁဝ်းၶႃႈ လုၵ်ႉၶိုၼ်ႈမႃးသေလႄႈ တေႃႇသူႈၵႂႃႇၸွမ်းၵၼ်ၼႆၼေႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈ ၼွင်ႉႁူႉသွင်ၼႆၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈၸွႆႈၵၼ်ယဝ်ႉၶႃႈ။ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၶႃႈ။ ၵွပ်ႈၼၼ်လႄႈၼႆႉ ဢၼ်ၼႆႉၵေႃႈ မိူဝ်ႈဝႃး တေလႆႈႁၼ်ဝႃႈ ၸဝ်ႈႁူဝ်ပဝ်ႈလူင်ႁဝ်းၶႃႈ ႁွင်ႇသီႇဢဝ်ၶိုၼ်းၸင်းတႆး ၸွမ်သိုၵ်းလူင်ယွတ်ႈသိုၵ်းၼႆႉၼေႃႈ။ တေႃႈၼႆႉၵေႃႈ ဝၼ်းၼႃႈၼႆႉ ႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်ၼႆႉၼေႃႈ။ မီးသင်ၵေႃႈ လူဝ်ႇလႆႈၸွႆႈၵၼ်ၼႆႉၼေႃႈ။ သင်ဝႃႈ မီးလွင်ႈၸိူင်ႉႁိုဝ်ၼႆၵေႃႈ ႁဝ်းလႆႈၸွႆႈၵၼ်ၶႃႈ။ ၼင်ႇႁိုဝ်ႁဝ်းၶႃႈ ဝၢၼ်ႈမိူင်းႁဝ်းၶႃႈ တေလႆႈၶိုၼ်ႈယႂ်ႇမႂ်ႇသုင်ၼၼ်ႉၼႆႉ ႁဝ်းၶႃႈ လူဝ်ႇလႆႈၸွႆႈၵၼ်တႄႉတႄႉဝႃႈဝႃႈၼႆႉၼေႃႈ။ ယႃႇပေဝႃႈ ၼႆႉပဵၼ်ၼႃႈတီႈၵေႃႉၼႆႉ ဢၼ်ၼႆႉ တႆးၼႆႉ ၵေႃႉၼႆႉ ဢမ်ႇလႆႈယဝ်ႉၼႆႉ ႁဝ်းၶႃႈ တေပဵၼ်ယူႇၸိူင်ႉၼႆၼႆႉ။ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး ၶၢဝ်းတၢင်း 70 ပီပၢႆၼႆႉ ႁဝ်းၶႃႈ ၵုမ်ႇပႂ်ႉၵဝ်ပႂ်ႉမႂ်းၼႆႉ ၸုမ်းၵဝ်ၸုမ်းမႂ်းၼႆႉၼေႃႈ ဢမ်ႇၶႂ်ႈၽွမ်ႉၵၼ် ဢမ်ႇၶႂ်ႈၽွမ်ႉႁူမ်ႈၵၼ်ၼႆႉၼေႃႈ။ ၵွပ်ႈၼၼ်လႄႈၼႆႉ သင်ႁဝ်းၶႃႈ တေမႃးၸႅၵ်ႇၽႄၵၼ်ဝႃႈ ၼႃႈတီႈၵဝ်ၼႃႈတီႈမႂ်း ၸုမ်းၵဝ်ၸုမ်းမႂ်းယူႇတႄႉ တေဢမ်ႇပဵၼ်ၵၢၼ်ယဝ်ႉၶႃႈ။ တေလႆႈႁၼ်ဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆးၵေႃႈ တိုၵ်ႉတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ ဢမ်ႇမီးၵၢၼ်ႁဵတ်း ဢၼ်ၼႆႉၶႃႈ။ ဢမ်ႇဝႃႈတေပဵၼ် လွင်ႈၵၢၼ်ၵႃႉၶၢႆၵေႃႈ ဢမ်ႇလီၼႆႉၼေႃႈ လွင်ႈႁဵတ်းသူၼ်ႁဵတ်းၼႃးၵေႃႈ ဢမ်ႇပႆႇၶႅမ်ႉလႅပ်ႈၼႆႉၼေႃႈ လွင်ႈၵၢၼ် တႃႇတေ လူင်ပွင်ၸိုင်ႈၶဝ် တေမႃးၸွႆႈထႅမ်ပၼ်ၼႆႉ ဢၼ်ၼႆႉၵေႃႈ ဢမ်ႇပႆႇမီးသင်ၶႃႈ။ ႁဝ်းၶႃႈၼႆႉၵေႃႈ တိုၵ်ႉလႆႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ယူႇၼႆႉၼေႃႈ။ မိူၼ်ၼင်ႇပီႈၼွင်ႉတႆးႁဝ်းၶႃႈ တီႈယူႇဝႆႉၼႂ်းမိူင်းၸိုင်ႈထႆး ဢၼ်ၼႆႉၵေႃႈ ယူႇယၢပ်ႇၵိၼ်းၸႂ်မိူၼ်ၵၼ်ၼႆႉၼေႃႈ။ လွင်ႈၵၢၼ်လွင်ႈငၢၼ်းတႄႉၵေႃႈ မီးယူႇၵူႈဝၼ်းၼႆႉၼေႃႈ ၵူၺ်းၵႃႈ သမ်ႉယူႇယၢပ်ႇၶႃႈ။ ယူႇယၢပ်ႇလွင်ႈသင်ၼႆ ယူႇယၢပ်ႇၸွမ်း လွင်ႈဝတ်းလွင်ႈဝႂ်ၼႆႉၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ တေယူႇယၢပ်ႇၵႂႃႇတိၵ်းတိၵ်းၶႃႈ တေဢၼ်ၼႆႉၵႂႃႇၼႃႇၼႆႉ ၵွပ်ႈဝႃႈ မိူၼ်ၼင်ႇပီၼႆႉၼႆႉၼေႃႈ ႁဵတ်းဝတ်း မိူဝ်ႈၵွၼ်ႇပူၼ်ႉမႃး ႁဝ်းၶႃႈသဵင်ႈ ၼိုင်ႈၵေႃႉၼႆႉ 2-3 ၽၼ်းၼႆႉၼေႃႈ။ ပီၼႆႉသဵင်ႈပဵၼ်မိုၼ်ႇၶႃႈ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၶႃႈ ၸွင်ႇယူႇယၢပ်ႇၶႃႈ မိူင်းထႆး ၶႃႈႁဝ်းၸၢႆးယွတ်ႈၼုမ်ႇဝူၼ်ႉဝႃႈၼႆႉ ယူႇယၢပ်ႇယဝ်ႉၶႃႈ။ ၵႃႈဝတ်းသဵင်ႈပဵၼ်မိုၼ်ႇ သမ်ႉယူႇလႆႈပီလဵဝ်ၵူၺ်းၼႆႉၼေႃႈ။ ဢၼ်ၼႆႉၵေႃႈ မိူၼ်ဝႃႈႁဝ်းၶႃႈ တူၵ်းတၢင်းယၢပ်ႇၽိုတ်ႇယဝ်ႉၼႆႉၼေႃႈ။ ႁဵတ်းဝတ်းသဵင်ႈပဵၼ်မိုၼ်ႇၼႆႉၼေႃႈ ယူႇလႆႈပီလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ယူႇယၢပ်ႇမႃး ၵူႈမိုဝ်ႉၵူႈဝၼ်းယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈပီႈၼွင်ႉတႆးႁဝ်းၶႃႈ ပွင်ႇၸႂ်ၵၼ် ၵူႈၵေႃႉၵူႈၵူၼ်း။ ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆႉၼေႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တေလႆႈယူႇသိူဝ်းၵိၼ်သႃႇ တေဢမ်ႇလႆႈတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်ၽႂ်ၼၼ်ႉၼႆႉ ႁဝ်းၶႃႈ ၼင်ႇႁိုဝ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေလႆႈမႃးပူၵ်းပွင်ဝၢၼ်ႈမိူင်းႁဝ်းၶႃႈၶိုၼ်းၼႆႉ ႁႂ်ႈပေႃးလႆႈၶိုၼ်ႈယႂ်ႇမႂ်ႇသုင်ၼႆႉ မိူၼ်ၼင်ႇ ပၢၼ်မိူဝ်ႈၵွၼ်ႇပူၼ်ႉမႃး ပၢၼ်ပူႇပၢၼ်မွၼ်ႇၼၢႆးယႃႈႁဝ်းၶႃႈၼႆႉၼေႃႈ ပၢၼ်တီႈႁဝ်းၶႃႈတိုၵ်ႉမီးၸဝ်ႈၾႃႉ ပူၵ်းၶွင်းဝၢၼ်ႈမိူင်းၼႆႉၼေႃႈ တီႈဢၼ်ပဵၼ်ဢုပ်ႉပိူင်ႇဝၢၼ်ႈမိူင်းႁင်းၵူၺ်းႁင်းၶေႃၼႆႉၼေႃႈ ဢမ်ႇလႆႈယူႇ တူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်ပိူၼ်ႈၼၼ်ႉၼႆႉ ႁဝ်းၶႃႈလူဝ်ႇလႆႈၶတ်းၸႂ်ၶႃႈ ၼင်ႇႁိုဝ်ဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ တေၶိုၼ်ႈမႃးၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေဢမ်ႇလႆႈပၢႆႈၵႂႃႇဝၢၼ်ႈၼိုင်ႈမိူင်းၼိုင်ႈၼႆႉၼေႃႈ တေဢမ်ႇလႆႈၵႂႃႇယူႇ ဝၢၼ်ႈလႂ်မိူင်းလႂ်ၼၼ်ႉၼႆႉ ႁဝ်းၶႃႈ တေလႆႈပွၵ်ႈမိူဝ်းၶိုၼ်းယူႇ တၢင်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵၼ်ၵူႈၵေႃႉၵူႈၵူၼ်းၼႆႉ လူဝ်ႇလႆႈၶတ်းၸႂ် ဝူၼ်ႉတႄႉတႄႉဝႃႈဝႃႈသေလႄႈၼႆႉ ၸင်ႇလႆႈပဵၼ်မႃးၶိုၼ်းလႆႈၶႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း။ သင်ဝႃႈႁဝ်းၶႃႈႁၼ်သိုၵ်းမၢၼ်ႈၶဝ်ၼႆႉၼေႃႈ မႃးဢွၼ် မႃးယႃႉ မႃးၵဝ်း မႃးႁဵတ်းဢၼ်ၼၼ်ႉ မႃးႁဵတ်းဢၼ်ၼႆႉ မႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းၼႆၵေႃႈ မႃးလူလၢႆ ၶႃႈႁႅမ်တၢႆ ပေႃႈမႄႈၵူၼ်းမိူင်းၼႆၵေႃႈ လူဝ်ႇလႆႈႁူႉလႆႈႁၼ်ၶႃႈ လူဝ်ႇလႆႈမီးသၢၵ်ႈသေႇလၵ်းထၢၼ်ၼႆၼေႃႈ ဝႃႈဝၼ်းလႂ် မိူဝ်ႈလႂ် ပီလႂ်ၼႆၼေႃႈ ၶဝ်မႃးႁဵတ်းၸိူင်ႉႁိုဝ် မႃးၵဝ်းၸိူင်ႉႁိုဝ် ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈမီးသၢၵ်ႈသေႇလၵ်းထၢၼ်မၼ်းဝႆႉၶႃႈ။ ႁဝ်းၶႃႈမႃးတူၺ်းၼႆႉ မိူၼ်ၼင်ႇ ပီႈၼွင်ႉၸၢဝ်းၶိူဝ်းရူဝ်ႇႁိၼ်ႇၸႃႇၼႆႉၼေႃႈ တီႈၶဝ်ထုၵ်ႇတင်းသိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ပေႉၵိၼ်ၶႃႈတၢႆ ႁႅမ်တၢႆလူလၢႆ ၶဝ်ပေႃးလႆႈပၢႆႈလႆႈၼီၼႆႉၼေႃႈ ၵႂႃႇယူႇတီႈမိူင်းဘင်ႇၵလႃးတဵတ်ႉၼႆႉၼေႃႈ ၼပ်ႉႁူဝ်သႅၼ်မၼ်းၼႆႉၼေႃႈ ဢၼ်ၼႆႉၶႃႈ ပိူၼ်ႈမီးသၢၵ်ႈသေႇလၵ်းထၢၼ်မၼ်းသေလႄႈၼႆႉ ပိူၼ်ႈၵႂႃႇယိုၼ်ႈလုမ်းၵမ်ႇၽႃႇၶႃႈ ပီႈၼွင်ႉၽူႈပၼ်ႁႅင်း။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လုမ်းၵမ်ႇၽႃႇ ပိူၼ်ႈႁွင်ႉမႃးယဝ်ႉၼႆႉၼႃႇ ႁႂ်ႈသိုၵ်းမၢၼ်ႈၶဝ်ၼႆႉ လႄႈတင်းလူင်ပွင်ၸိုင်ႈမၢၼ်ႈ ၵႂႃႇၸီႉၸႅင်ႈၼႆႉ ၵႂႃႇသပ်းလႅင်းပၼ်ၼႆႉဝႃႈ လွင်ႈတၢင်းပဵၼ်မႃးၸိူင်ႉႁိုဝ်ၼႆႉၼေႃႈ တီႈဢၼ် ပီႈၼွင်ႉၸၢဝ်းၶိူဝ်းရူဝ်ႇႁိၼ်ႇၸႃႇၶဝ် လႆႈလူႉလႆႈတၢႆ လႆႈပၢႆႈ ၵႂႃႇယူႇမိူင်းဘင်ႇၵလႃးတဵတ်ႉ ၼပ်ႉႁူဝ်သႅၼ်မၼ်းၼႆႉၼႆႉၼေႃႈ ဝႃႈလွင်ႈတၢင်းမၼ်းပဵၼ်မႃးၸိူင်ႉႁိုဝ်ၼႆႉၼေႃႈ သိုၵ်းမၢၼ်ႈၶဝ်လႆႈၶႃႈတၢႆ လူလၢႆယူႇတႄႉႁႃႉၼႆႉၼေႃႈ ႁိုဝ်ဝႃႈဢမ်ႇတႄႉၼႆႉၼေႃႈ ဢၼ်ၼႆႉၵေႃႈ ပိူၼ်ႈႁွင်ႉမႃးယဝ်ႉၶႃႈ။ ပေႃးထိုင်မႃး လိူၼ်ထၼ်းဝႃးၶူမ်း လိူၼ်ၼႃႈ လိူၼ်ထီႉ 12 ၼႆႉၼႆႉၼေႃႈ ဝၼ်းထီႉ 11 12 ၼႆႉၶႃႈ တူဝ်တႅၼ်းမိူင်းမၢၼ်ႈၼႆႉၼေႃႈ ၵေႃႉဢၼ်ပဵၼ် ၼၢင်းဢွင်ႇသၢၼ်းသုၵျီႇၼႆႉၵေႃႈ တေၵႂႃႇႁူပ်ႉထူပ်း လုမ်းၵမ်ႇၽႃႇၼႆႉၼေႃႈ တီႈၼွၵ်ႈမိူင်းယဝ်ႉၼႆႉၼေႃႈ တီႈမိူင်းၵုင်းႁဵတ်းၼႆႉၼေႃႈ မိူင်းၼႄႇထိူဝ်ႇလႅၼ်ႇၼႆႉၼေႃႈ ဢၼ်ၼႆႉၵေႃႈ ၶႂ်ႈပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်တူၺ်းဝႆႉ ပဵၼ်တူဝ်ယၢင်ႇမၼ်းၼႆႉၼေႃႈ။ ႁဝ်းၶႃႈႁဵတ်းသင်ၵေႃႈ လူဝ်ႇလႆႈမီး သၢၵ်ႈသေႇလၵ်းထၢၼ်မၼ်းၼႆႉၼေႃႈ။ ႁဝ်းၶႃႈတေမႃးလၢတ်ႈလၢႆလၢႆဝႃႈ သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ မႃးပေႉၵိၼ် ႁႅမ်တၢႆလူလၢႆၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းၸၼ်ႉလႆႈၸိုင်ႈတႆးႁဝ်း။ ၵူၺ်းၵႃႈ ႁဝ်းၶႃႈဢမ်ႇမီးသၢၵ်ႈသေႇလၵ်းထၢၼ်မၼ်းသင်ၼႆႉၼေႃႈ ႁဝ်းၶႃႈလၢတ်ႈဢဝ်ႁင်းၵူၺ်း။ ဢၼ်ၼႆႉၵေႃႈ ပိူၼ်ႈတေဢမ်ႇယုမ်ႇႁဝ်းၶႃႈ ၵွပ်ႈႁဝ်းၶႃႈဢမ်ႇမီးသၢၵ်ႈသေႇလၵ်းထၢၼ်မၼ်း။ သင်ႁဝ်းၶႃႈမီးသၢၵ်ႈသေႇလၵ်းထၢၼ်မၼ်းၼႆ ႁဝ်းၶႃႈတေၵႂႃႇယိုၼ်ႈလုမ်းၵမ်ႇၽႃႇလႆႈၶႃႈ။ ဢၼ်ၼႆႉပိူၼ်ႈတေယုမ်ႇႁဝ်းၶႃႈ။ သင်ဝႃႈႁဝ်းၶႃႈမီးသၢၵ်ႈသေႇလၵ်းထၢၼ်မၼ်း ၵူႈၸိူဝ်ႉၵူႈလွင်ႈၵူႈမဵဝ်းၼႆႉၼေႃႈ ႁဝ်းၶႃႈ ဢမ်ႇဝႃႈဝၢၼ်ႈလႂ်မိူင်းလႂ် သေဢမ်ႇဝႃႈၼႆႉၼေႃႈ သင်ဝႃႈဢမ်ႇမီးသၢၵ်ႈသေႇလၵ်းထၢၼ်မၼ်း ပိူၼ်ႈယုမ်ႇၶႃႈ။ ဢမ်ႇဝႃႈမိူင်းထႆး ဢမ်ႇဝႃႈမိူင်းမၢၼ်ႈ ဢမ်ႇဝႃႈမိူင်းလႂ်ၼႆႉၼေႃႈ ၽႂ်ၽူႈလႂ်ႁဵတ်းၽိတ်း ၶၢဝ်းယၢမ်းလႂ် ဝၼ်းလႂ် ပီလႂ် လိူၼ်လႂ်ၼႆႉ ႁဝ်းၶႃႈလူဝ်ႇလႆႈႁူႉ လူဝ်ႇလႆႈမီးၼႆႉၼေႃႈ ဝႃႈၵူၼ်းၵေႃႉၼႆႉ ၸုမ်းၼၼ်ႉၸုမ်းၼႆႉ မၼ်းႁဵတ်းသင်ဝႆႉၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းၸၼ်ႉလႆႈၸိုင်ႈတႆးၶႃႈၼႆႉၼေႃႈ ၵူႈၵေႃႉၵူႈၵူၼ်း လူဝ်ႇလႆႈဢွၼ်ၵၼ်ႁူပွင်ႇတႃလႅင်းလႆႈယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ထိုင်မႃးပီမႂ်ႇတႆးႁဝ်းၶႃႈယဝ်ႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ လူဝ်ႇမႄးတူဝ်မႄးၸႂ်မႂ်ႇၼႆႉၼေႃႈ တီႈဢၼ်ပႆႇႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၵေႃႈ လူဝ်ႇလႆႈဢွၼ်ၵၼ်မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၼမ်ၼမ်လႆႈယဝ်ႉၶႃႈၼႆႉၼေႃႈ။ ၵွပ်ႈဝႃႈ ပီမႂ်ႇတႆးႁဝ်းၶႃႈၼႆႉၵေႃႈ ထိုင်မႃးတၢင်း 2114 ၼီႈယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း။ ပီ 2113 ၼီႈၼႆႉၵေႃႈ ပူၼ်ႉၵႂႃႇၼႆႉၼေႃႈ မိူဝ်ႈဝႃးယဝ်ႉၼႆႉ မိူဝ်ႈၼႆႉၵေႃႈ တေလႆႈဝႃႈပဵၼ်ပီမႂ်ႇတႆးႁဝ်းၶႃႈ ပီ 20 ၼႆႉၼေႃႈ 114 ၼီႈၼႆႉၼေႃႈ။ ဢၼ်ၼႆႉၵေႃႈ ပီမႂ်ႇတႆးႁဝ်း မႃးထိုင်ယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၶႂ်ႈပီႈၼွင်ႉတႆးႁဝ်းၶႃႈ မႄးတူဝ်မႄးၸႂ်မႂ်ႇၼႆႉၼေႃႈ ႁၼ်လွင်ႈ ၸိူဝ်ႉၸၢတ်ႈဝၢၼ်ႈမိူင်း ပဵၼ်လွင်ႈယႂ်ႇၼႆႉၼေႃႈ။ ယႃႇပေႁၼ်ပုၼ်ႈသုၼ်ႇတူဝ်ၵူၺ်း။ သင်ဝႃႈႁဝ်းၶႃႈႁၼ်ပုၼ်ႈသုၼ်ႇတူဝ်ၵူၺ်းၼႆ မၼ်းတေ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼႆႉၵေႃႈ တေဢမ်ႇၶိုၼ်ႈယႂ်ႇမႂ်ႇသုင်လႆႈၼႆႉၼေႃႈ။ ႁၼ်ပုၼ်ႈသုၼ်ႇတူဝ်ၽႂ်သုၼ်ႇတူဝ်မၼ်း ႁၼ်လွင်ႈပၢႆးမၢၵ်ႈမီးၽႂ်ပၢႆးမၢၵ်ႈမီးမၼ်းၼႆႉၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈၵွၼ်ႇပူၼ်ႉမႃး ၶၢဝ်းတၢင်း 70 ပီပၢႆၶႃႈ ပီႈၼွင်ႉၽူႈပၼ်ႁႅင်း တီႈဢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၼႆႉၼေႃႈ ဢမ်ႇၸွႆႈလိူဝ်ၵၼ်ၼႆႉၼေႃႈ ဢဝ်တူဝ်လွတ်ႈႁင်းၽႂ်ႁင်းမၼ်း ပၢႆႈၵႂႃႇႁင်းၽႂ်ႁင်းမၼ်းၼႆႉၼေႃႈ ပၢႆႈၵႂႃႇတီႈၼိုင်ႈယဝ်ႉတီႈၼိုင်ႈၼႆႉၼေႃႈ။ ၼႆႉၵေႃႈ သင်ဝႃႈၶႃႈ ဢမ်ႇမူၼ်ႉမႄးၶိုၼ်းၼႆႉၼေႃႈ ႁဝ်းၶႃႈၵေႃႈ တေဢမ်ႇၶိုတ်းတၼ်းပိူၼ်ႈၼႆႉၼေႃႈ ဢမ်ႇၶိုတ်းတၼ်းၸၢဝ်းၶိူဝ်းပိူၼ်ႈၼႆႉၼေႃႈ။ ၵွပ်ႈဝႃႈ ၸၢဝ်းၶိူဝ်းပိူၼ်ႈၼၼ်ႉၼႆႉ ႁဝ်းၶႃႈမႃးတူၺ်း ပိူၼ်ႈၽွမ်ႉႁူမ်ႈၵၼ်ၼႆႉၼေႃႈ။ သင်ဝႃႈတႆးႁဝ်းၶႃႈသမ်ႉ ၵုမ်ႇမိူင်းၽိတ်းမိူင်းမေႃးၵၼ်ၼႆႉၼေႃႈ ၵဝ်ဝႃႈမႂ်းဝႃႈၵဝ်ၼႆႉၼေႃႈ ၸုမ်းၵဝ်ၸုမ်းမႂ်း ဢမ်ႇၽွမ်ႉႁူမ်ႈၵၼ်လႆႈတႄႉၼႆႉၼေႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵေႃႈတေပဵၼ်ဝႆႉၸိူင်ႉၼႆႁႃႉ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တီႈယူႇဝႆႉၼႂ်းမိူင်းၸိုင်ႈတႆး ၵေႃႈတေတုၵ်ႉၶယူႇတိၵ်းတိၵ်းၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ တီႈပႆမႃးယူႇဝႆႉၼႂ်းမိူင်းထႆး ၵေႃႈတေမႃးႁဵတ်းလုၵ်ႈၼွင်ႉတပႄးပိူၼ်ႈၼႆႉၼေႃႈ ႁဵတ်းလုၵ်ႈလဵင်ႉလုၵ်ႈၸၢင်ႈပိူၼ်ႈယူႇၸိူင်ႉၼႆၼႆႉၼေႃႈ ႁဝ်းၶႃႈၵေႃႈ တေဢမ်ႇလႆႈမိူဝ်းပူၵ်းပွင်ဝၢၼ်ႈမိူင်း သၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ႁႂ်ႈပေႃးလႆႈၶိုၼ်ႈယႂ်ႇမႂ်ႇသုင်မႃး မိူၼ်ၼင်ႇပၢၼ်ပူႇပၢၼ်မွၼ်ႇၼၢႆးယႃႈၶႃႈ ၶၢဝ်းတၢင်း မိူဝ်ႈၵွၼ်ႇပူၼ်ႉမႃးၼၼ်ႉယဝ်ႉၼႆႉၼေႃႈ သင်ဝႃႈၶႃႈတိုၵ်းမေႃးၵၼ်ၽိတ်းၵၼ်ၼႆႉၼေႃႈ ဢမ်ႇပွင်ႇၸႂ်ၵၼ်ၼႆႉၼေႃႈ မႃးသႄႉမႃးၼႄး မႃးဝႃႈၵၼ်ၼႆႉၼေႃႈ ၸုမ်းၵဝ်ၸုမ်းမႂ်းယူႇၸိူင်ႉၼႆၼႆႉၼေႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇဝႆႉၼႆႉၼေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈပွင်ႇၸႂ်ၼႆႉၼေႃႈ ဝႃႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉၼႆႉ မၼ်းပဵၼ်ၼႃႈတီႈပုၼ်ႈၽွၼ်း ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ ဢမ်ႇၸႂ်ႈၼႃႈတီႈၸုမ်းၼၼ်ႉၸုမ်းၼႆႉ ဢမ်ႇၸႂ်ႈၼႃႈတီႈၵေႃႉလႂ်ၵေႃႉၼိုင်ႈၼႆႉၼေႃႈ ႁဝ်းၶႃႈမီး ၼႃႈတီႈပုၼ်ႈၽွၼ်းမိူၼ်ၵၼ်ၼႆႉၼေႃႈ ၵူႈၵေႃႉၵူႈၵူၼ်း ဢၼ်ၼႆႉၵေႃႈ ယွၼ်းၽၢၵ်ႇဝႆႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ ဢွၼ်ၵၼ်ႁူပွင်ႇတႃလႅင်းၼႆႉၼေႃႈ ဢေႃႈၶႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈ မႂ်ႇသုင်ၶႃႈ။